ႁႂ်ႈတူဝ်သျၢဝ်းဝႃႈ။ ၶူၺ်းၼႃႈလႄႈ ၼႃႈလႄႈ ၶူၺ်းၸီႇလႄႈ။ ဝၼ်းမိူဝ်ႈလဵဝ်ၼႆႉ မၢၼ်ႈၼႆႉ ပိူၼ်ႈထၢင်ႇလဵၵ်ႉၶဝ်ၼႆႉ ဢမ်ႇၸၢင်ႈဝႃႈႁိုဝ်ထႅင်ႈဢႃႈၼႃႇ။ ၵႂႃႇတၢင်းလႂ်ၵေႃႈ ၶူဝ်းယွၵ်ႇၶူဝ်းၶႆႈၼႆ လၢႆးၶေႃႈလေႃႉ ၶေႃႈလေႃႉၼႆႉ ၵႄႈပိူၼ်ႈၵူၺ်း။ မၼ်းမိူၼ်ၵၼ်ၼၼ်ႉၼႃႇ သိုၵ်းတႆးၵေႃႈ မိူဝ်ႈတႆးႁဝ်းၶႃႈၼႆႉ လုၵ်ႉလၢမ်းၼႃႈလိၼ်ၼႃႈတီႈ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉ ယိင်ႈယႂ်ႇၵႃႈၶႃႈ ဢုပ်ႉပိူင်ႇၼႂ်းမိူင်းမၢၼ်ႈပတ်းပိုၼ်ႉၶႃႈၼႃႇ။ တင်းၼမ်ႉၵဵဝ်ၼႆႉ ယူႇၽၢႆႇတႂ်ႈဢႃႇၼႃႇၸၵ်ႉၶွင်ၸဝ်ႈသိူဝ်ၶၢၼ်ႇၾႃႉမူတ်းၼႃႇ။ လုၵ်ႉလၢမ်းၶဝ်ႈထိုင်ဝႅတ်ႉၼၢမ်းၼႃႇ လုၵ်ႉၼႂ်းထႆးၼႆႉ မၢင်တွၼ်ႈၼႃႇ ယူႇၽၢႆႇတႂ်ႈၸဝ်ႈပၢင်ႇၾႃႉ ၸဝ်ႈပၢင်ႇၾႃႉ ဢမ်ႇၸႂ်ႈ ၸဝ်ႈသိူဝ်ၶၢၼ်ႇၾႃႉ။ ၼႂ်းမိူင်းၶႄႇမၢင်တွၼ်ႈ ယူႇၽၢႆႇတႂ်ႈၸဝ်ႈသိူဝ်ၶၢၼ်ႇၾႃႉၼႃႇ။ ပေႃးၵူၼ်းမၼ်းလုၵ်ႉလၢမ်း မၼ်းမီးၼမ်ႉၸႂ်ၶႂ်ႈလုၵ်ႉလၢမ်းပိူၼ်ႈၼႆ ၵူၼ်းၶိူၼ်းမီးၼမ်ႉၸႂ်ၶႂ်ႈလုၵ်ႉလၢမ်းပိူၼ်ႈၼႆ ပဵၼ်ၵူၼ်းၶိူၼ်းယိင်ႈယႂ်ႇ။ မၼ်းႁၢႆႉ မၼ်းႁတ်း မၼ်းမီးၺၢၼ်ႇ မၼ်းမီးပိင်ႇၺႃႇလႄႈ ၸင်ႇၵွႆႈလုၵ်ႉလၢမ်းပိူၼ်ႈလႆႈ။ ပေႃးဝႃႈတင်ႈယူႇတီႈၵဝ်ႇၼႆ ႁဝ်းၵႄႈၼႃႇ ပဝ်ႇပဝ်ႇသူတ်းသူတ်း ၸိူင်ႉၸဝ်ႈသိူဝ်ထႅၼ်းဝႃႈ လုၵ်ႉလၢမ်းပိူၼ်ႈလႆႈ ပိူၼ်ႈလုၵ်ႉလၢမ်းႁဝ်းၼႆလႆႈဢႃႈ။ ပဝ်ႇပဝ်ႇသူတ်းသူတ်းၼႆ ပိူၼ်ႈဝႃႈၵူၼ်းၵႄႈၵူၼ်းၶႅၼ်ႇၵေႃႈၶႃႈၼႃႇ။ တႄႉတႄႉ ပိူၼ်ႈလုၵ်ႉလၢမ်းပိူၼ်ႈလႆႈ ယူႇလႆႈယိုတ်းလႆႈၼႆ ဢၼ်ၼႆႉပိူၼ်ႈႁွင်ႉၵူၼ်းၶႅၼ်ႇၼႃႇ။ ႁဝ်းၶႃႈမႃးတူၺ်း ဢၼ်ၼႆႉ တႆးၶႃႈၼႆႉ မၼ်းလူဝ်ႇလႅၵ်ႈလၢႆႈဢႃႈၼႃႇ။ တႆးၼႆႉ ၸိူင်ႉၼႆၼႆႉ မၼ်းၸႂ်လီၸႂ်ဝၢၼ်ၼႃႇလႃႈ ၸႂ်ယဵၼ်ၼႃႇ ထမ်ႇမတြႃးၼမ်ၼႃႇလႃႈ ၵေႃႈၵမ်းလိုၼ်းမႃးၼႆႉ ၶူဝ်းၶွင်ႁဝ်းပဵၼ်ၶူဝ်းၶွင်ပိူၼ်ႈဢႃႈ။ ၵူၼ်းၶိူဝ်းယဵၼ်ပဵၼ်ၵူၼ်းၶိူဝ်းပိူၼ်ႈဢႃႈ။ မၼ်းဢဝ်လိူတ်ႈမၼ်းၼႆႉတုင်ပႅတ်ႈယဝ်ႉ ဢဝ်လိူတ်ႈမၼ်းၼႆႉၵၢမ်ႈပႅတ်ႈယဝ်ႉ ဢမ်ႇၶႂ်ႈသုၵ်ႉသၵ်ႉႁၢင်ႈပႆဢႃႈၼႃႇ။ ၸင်ႇဝႃႈ ဢၼ်ၸိူဝ်းၼၼ်ႉၼႆႉ ႁဵတ်းႁႂ်ႈတႆးဢူၼ်ႈဢွၼ်ႇမႃး တႄႉတႄႉၼႆႉ ၶိူဝ်းတႆးၼႆႉ ပဵၼ်ၶိူဝ်းဢၼ်လုၵ်ႉလၢမ်းဢဝ်ၼႃႈလိၼ်ပိူၼ်ႈလႆႈ တႄႉတႄႉ ပေႃးမႃးတူၺ်းၼႂ်းပိုၼ်းၼႃႇ ပဵၼ်ၶိူဝ်းလုၵ်ႉလၢမ်းဢဝ်ၼႃႈလိၼ်ပိူၼ်ႈလႆႈ။ ဝၼ်းမိူဝ်ႈၼႆႉၼႆႉ ၵူၼ်းၶိူဝ်းလဵၵ်ႉလဵၵ်ႉၼႃႇ ၵူၼ်းၶိူဝ်းၼႆႉ တင်းၼပ်ႉတင်းၵူၼ်းသိုၵ်းၵူၼ်းမိူင်းၼႆႉ မႃးၽွမ်ႉႁူမ်ႈၵၼ် မီးမွၵ်ႈ 200,000 ၼႆၵေႃႈ လုၵ်ႉလၢမ်းလႆႈတႆးၼႆႉ ယွၼ်ႉပိူဝ်ႈသင်ၶႃႈၼႃႇ။ ယွၼ်ႉပိူဝ်ႈတႆးၼႆႉ ပဵၼ်ၵူၼ်းတၢင်းႁပ်ႉၵူၺ်း ပေႃးႁပ်ႉၵၢၼ်ဝႃႈ ၵူၼ်းတၢင်းႁပ်ႉၼႆႉ ပေႃးႁပ်ႉလႆႈၵေႃႈႁပ်ႉၵႂႃႇ ပေႃးႁပ်ႉလႆႈၵေႃႈပၢႆႈ မီးသွင်မဵဝ်းၶႃႈၼႃႇ။ တႃႇပေႉပိူၼ်ႈၼႃႇ မီးၼႃႇ ပေႃးပေႉလႆႈၵေႃႈ ပေႉလႆႈၶၢဝ်းယၢဝ်း ပေႉလႆႈမိူဝ်ႈပိူၼ်ႈပႆႇႁၢင်ႈႁႅၼ်းပဵင်းပေႃးၵူၺ်း ပိူၼ်ႈၵေႃႈႁၢင်ႈႁႅၼ်းမႃး ဢဝ်မႃးၸုမ်းၶဝ်ၸုမ်းလဵဝ်ပေႉ ဢဝ်မႃးထႅင်ႈသွင်ၸုမ်း သွင်ၸုမ်းပေႉ သၢမ်ၸုမ်းၼႆႉ ငိုၼ်းဝႃႈၵွင်ႈဝႃႈ မၢၵ်ႇမိုဝ်းၸိူဝ်းၼႆႉ ပိူၼ်ႈလႅပ်ႈပေႉ ပိူၼ်ႈလုၵ်ႉလၢမ်းႁဝ်းၵေႃႈၼၼ်ႉ။ တႄႇဝႃႈ မိူဝ်ႈႁဝ်းလူဝ်ႇၵႂႃႇလုၵ်ႉလၢမ်းပိူၼ်ႈၼႆႉ ၵႂႃႇယိုတ်းပိူၼ်ႈ ယဝ်ႉၵေႃႈ ပူၵ်းပွင် ၵႅတ်ႇၶႄႁႄႉၵင်ႈ သၢင်ႈႁႅင်းႁဝ်း သၢင်ႈဢႃႇၼႃႇၸၵ်ႉႁဝ်း သၢင်ႈဢႃႇၼႃႇႁဝ်း။ ႁဝ်းလူဝ်ႇၸိူင်ႉၼၼ်ၼေႃႈ တႆးႁဝ်း ပေႃးၶႂ်ႈၶိုၼ်းဢုပ်ႉပိူင်ႇမိူင်းတႆးၶိုၼ်းယဝ်ႉၵမ်း။ မိူဝ်ႈလဵဝ်ၼႆႉ တႄႇဝႃႈ ဢဝ်ၵႃႇလႃႇမိူင်းတႆးသူ ပိူၼ်ႈပၼ်ဝႃႈၼႆၵေႃႈ ပႆႇၸၢင်ႈပူၵ်းပွင် ႁင်းၵဝ်ႁင်းမႂ်း ၵမ်းလိုၼ်းမႃး ဢၼ်ပိူၼ်ႈလုၵ်ႉလၢမ်းႁဝ်းလႆႈၼၼ်ႉ ပိူၼ်ႈလႆႈယိုတ်းဢဝ်ၵႂႃႇၵူၺ်းဢႃႈ။ တေႃႇႁႂ်ႈပိူၼ်ႈပၼ်တႆးၵေႃႈ တႆးတိုၵ်ႉပၼ်ပိူၼ်ႈၶိုၼ်းၵူၺ်းဢႃႈၼႃႇ။ မိူဝ်ႈလဵဝ်ၼႆႉ သင်ဝႃႈ ၶႄႇဝႃႈ ၽႂ်ပေႉလႆႈၵေႃႈ ဢဝ်လႃႈမိူင်းတႆးၼႆႉၼႃႇ ဝႃႈႁုပ်ႈလႆႈမူတ်းဢႃႈၼႃႇ။ သင်ဝႃႈၶႄႇဝႃႈၼၼ်ၼေႃႈ မၢၼ်ႈၵေႃႈဢမ်ႇယုင်ႈဢဝ်ၼႆတႄႉ ဝႃႈသိမ်းလႆႈမူတ်းဢႃႈ။ ယွၼ်ႉပိူဝ်ႈဝႃႈၼႆႉ မီးတူဝ်တႅၼ်းမူတ်းဢႃႈၼႃႇ။ မႃးလႆႈသူၶႂ်ႈလႆႈမိူဝ်းတႄႉ ၵဝ်ၵၢင်ႉၶႂ်ႈလႆႈၸိူင်ႉၼႆ ၸုမ်းၼႆႉၸုမ်းၼႆႉၶႂ်ႈလႆႈ မႅင်ႇၵၼ်ဢဝ်ဝႆႉ ၵူၺ်းၵႃႈႁဝ်းယိပ်းႁူဝ်မၼ်း မၼ်းတေပဵၼ်ၸိူင်ႉၼၼ်။ ပိူၼ်ႈႁွင်ႉဝႃႈ ႁူမ်ႈၸၢတ်ႈၼေႃႈ မၼ်းၸင်ႇႁူမ်ႈၸိူဝ်ႉၸၢတ်ႈဢႃႈၼႃႇ။ ၶိူဝ်းလႂ်သမ်ႉဝႃႈ ပေႃးၽွမ်ႉႁူမ်ႈႁဝ်းၼႆႉ ဢဝ်ႁူမ်ႈပဵၼ်ဢၼ်လဵဝ်ၵၼ် ပဵၼ်တပ်ႉသိုၵ်းလုၵ်ႈလႄႈ ပေႃးႁူမ်ႈလႆႈၵေႃႈ တိုၵ်းပႅတ်ႈ ဢၼ်ၼႆႉၼႃႇ မၼ်းယိင်ႈယႂ်ႇၵမ်းလဵဝ် ၵူၼ်းၶိူဝ်းပိူၼ်ႈၼႃႇ။ တႄႉတႆးႁဝ်းၼႆႉ မၼ်းယိင်ႈယႂ်ႇၵႃႈႁိုဝ် ၵူႈပွၵ်ႈၼႆႉၼႃႇ။ ဝႅတ်ႉၼၢမ်းဝႃႈ မိူင်းလၢတ်ႈ ဢႃႇသၢမ်ႇ ဢိၼ်းတီးယႃးဝႃႈၼႃႇ။ ပေႃးမႃးတူၺ်းၼႂ်းပိုၼ်းၼႆႉ တႆးၼႆႉ ပေႃးၼၼ် ၶုၼ်သိၵျႃးလူင်းတီႈၶွင်တႆးႁဝ်းၼႆႉ ၶႅၼ်ႇဢဝ်လူင်းမႃးတူၺ်းၼႂ်းပိုၼ်း မႃးတူၺ်းတီႈၼႆႉ မိူဝ်ႈလဵဝ်ၼႆႉ မၼ်းႁိုဝ်ၸႂ်ႈလႃႇ ပေႃးၼၼ် ၵႆႇတူၵ်းၼႃႈဝႃႈၼႃႇ။ ၶဝ်တင်ႈတပ်ႉသိုၵ်း 60 ပီပၢႆ ဢမ်ႇၵႂၢင်ႈလႆႈလႆႈ ဝၢၼ်ႈၼႃႇ ပေႃးႁၢမ်ႈသဵင်ႈၵူႈဝၢၼ်ႈၼႃႇ ႁိူၼ်းႁဝ်းႁၢမ်ႈႁူႉလၢႆႁိူၼ်းႁဝ်း ဝဵင်းႁဝ်းၼႆႉ ပိူၼ်ႈယိုတ်းၵႂႃႇႁူႉလၢႆဝဵင်းဢႃႈ ယွၼ်ႉပိူဝ်ႈႁင်ၼႆ ထမ်ႇမတြႃးၼႆႉ ဢၼ်ၼၼ်ႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼ်ၼၼ်ႉၵေႃႈ ဢမ်ႇၸႂ်ႈၶွင်ၵဝ် တူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ပဵၼ်တူဝ်ၶီႈတူဝ်ယဵဝ်ႈ တူဝ်ၶီႈတူဝ်ဢၢင်ႇလၢႆလၢႆၼႃႇ။ ဢဝ်ၸိူဝ်းၼႆႉမႃးလၢတ်ႈ ႁႂ်ႈပဵၼ်ႁႅင်းၸႂ်ယူႇၵႂႃႇ ပူၼ်ႉၵႂႃႇဝၼ်းဝၼ်းၼေႃႈၼႃႇ။ ပိူၼ်ႈၼႆႉ တႃႇတေလုၵ်ႉလၢမ်းပိူၼ်ႈ တႃႇတေယိင်ႈယႂ်ႇမႃးၼၼ်ႉ ပဵၼ်လၢႆၼႃႇ။ ၵူၼ်းၶိူဝ်းဢၼ်လုၵ်ႉလၢမ်းပိူၼ်ႈၵူၺ်း ၵူၼ်းၶိူဝ်းယိင်ႈယႂ်ႇၼႃႇ။ တူၺ်းၶႃႈလႄႈ ဢိတ်ႇသရေးၼႆႉ ႁဝ်းၶႃႈတႅၵ်ႈမၼ်း တူဝ်တႅၵ်ႈမၼ်းၼႆႉၵွၼ်ႇၼႃႇ။ ၸၢဝ်းယိဝ်းမႃးၼႆႉ ၸၢဝ်းယိဝ်းၼႆႉ မိူဝ်ႈၶဝ်တေၸၢမ်းမႃးၼႆႉ ဢမ်ႇလႆႈမီးဝၢၼ်ႈမီးမိူင်းၶွင်ၶဝ်လူး သီႇမေႃႇပိူၼ်ႈၵၼ်ၼႃႇ ၼႃႇ။ ယွၼ်ႉပိူဝ်ႈၶဝ်မီးပိင်ႇၺႃႇၵေႃႈ မႁႃႇဢမ်းၼၢတ်ႈၶွင်လၢႆလၢႆမိူင်းၵေႃႈ ပၼ်ႁႅင်းၶဝ်ထႅင်ႈၼႃႇ။ သင်ဝႃႈတႆးၼႆႉ မီးၼမ်ႉၸႂ်မိူၼ်ၸိူင်ႉၸၢဝ်းယိဝ်းၶဝ်၊ တႆးၼႆႉ မီးၼမ်ႉၸႂ်မိူၼ်ၸိူင်ႉၸၢဝ်းဝႃႉၶဝ် တႆးၼႆႉ တၢင်းၼမ်ၶွင်တႆးၼႆႉ တၢၼ်ႇထႆး တႃႇတေတင်ႈဝၢၼ်ႈတင်ႈမိူင်းၼႆႉ တႆးၼႆႉ ႁဵတ်းလႆႈမိူၼ်ၸိူင်ႉၼင်ႇထႆးၼႆႉၼႃႇ။ ၵူၺ်းၵႃႈ တႆးၼႆႉ မီးၼမ်ႉၸႂ်ၸိူင်ႉၼၼ်ၼေႃႈ။ ဢၼ်ႁဝ်းႁဵတ်းဢဝ်ၵူႈဝၼ်းၼႆႉ ႁွႆႈမၢၵ်ႇၼႃႈဝႆႉ ၶူဝ်းၽိူၵ်ႇၶူဝ်းၶၢဝ်ၼႆႉလႄႈ ၵူၼ်းလူင်တႆးႁဝ်း တေႃႈလႃႈၵေႃႉၼႃႇ ၸိူဝ်းၼႆႉ ၼႃႈတႃလၢႆဝၢၼ်ႈလၢႆမိူင်း ဢမ်ႇၸႂ်ႈ လွၵ်ႇၵိၼ်ၶဝ်ႈၵူၼ်းမိူင်း ပူၼ်ႉၵႂႃႇဝၼ်းဝၼ်းၵူၺ်းၶႃႈၼႃႇ။ ဢဝ်ၵူၼ်းမိူင်းႁဝ်း တုၵ်ႉၶၵႂႃႇ မိူၼ်ၸိူင်ႉမိူဝ်ႈဝၼ်းမိူဝ်ႈၼႆႉ မၢၼ်ႈတိုၵ်းႁဝ်း ယွၼ်ႉပိူဝ်ႈမၢၼ်ႈၼႆႉ လူဝ်ႇၵႂႃႇတိုၵ်းတၢင်ႇၶိူဝ်း။ ပေႃးဝၼ်းၼိုင်ႈ မၢၼ်ႈမီးႁႅင်းၶိုၼ်းမႃးတိုၵ်းႁဝ်း ႁဝ်းလူဝ်ႇၶိုၼ်းၵႅတ်ႇၶႄၸိူဝ်ႉၶိူဝ်းဢိူဝ်ႈ၊ လူဝ်ႇၵႅတ်ႇၶႄၽႅၼ်ႇလိၼ်ႁဝ်း၊ လူဝ်ႇၵႅတ်ႇၶႄဝၢၼ်ႈမိူင်းႁဝ်းဢိူဝ်ႈ။ မိူဝ်ႈမၢၼ်ႈပႆႇတိုၵ်းႁဝ်း ႁဝ်းဢမ်ႇၵႂႃႇတိုၵ်းမၼ်း၊ ၽိူဝ်ႇမၢၼ်ႈမႃးတိုၵ်းႁဝ်း ၸင်ႇၵွႆႈႁႃသူၼ်းၵူၼ်းႁဝ်းမႃးႁူမ်ႈၵၼ် ပေႉပိူၼ်ႈၵမ်းလိုၼ်းမႃး ထွႆ ယွၼ်ႉပိူဝ်ႈၸိူင်ႉၼၼ် လႄႈဝႃႈ မိူဝ်ႈလဵဝ်ၼႆႉ သိုၵ်းတႆးၼႆႉ ၸုမ်းလႂ်ၵေႃႈယဝ်ႉ ႁႂ်ႈပေႃးၸၢင်ႈထၢင်ႇယႂ်ႇ ၸၢင်ႈထၢင်ႇယႂ်ႇ ပေႃးတၢင်းၵၢၼ်မိူင်းဝႃႈ မီးလုၵ်ႈယိင်းလၢႆၵေႃႉ မီးလုၵ်ႈၸၢႆးလၢႆၵေႃႉ။ ပိူၼ်ႈမႃး ၵမ်းၼႆႉ မႃးထၢမ်ႁႃတီႈႁိူၼ်း မီးႁႃႉ မီးလုၵ်ႈယိင်း မီးလုၵ်ႈၸၢႆး ၵႂႃႇမိူင်းထႆးမူတ်းဢႃႈ။ ၺွပ်းပေႃႈၺွပ်းမႄႈၵေႃႈ ယူႇဝႆႉၼႂ်းထိူၼ်ႇပုၼ်ႉ။ ပေႃးသူဢမ်ႇမႃးၵေႃႈ ပေႃႈမႄႈသူၵႂႃႇ ၵႃႈလႆႈမိူဝ်း မၢင်ၵေႃႉၵေႃႈ မိူဝ်းၵေႃႈ ပွႆႇပေႃႈမႄႈၵေႃႈ ႁဵတ်းၶဝ်ႈႁဵတ်းၽၵ်းလဵင်ႉပိူၼ်ႈ ၼႂ်းထိူၼ်ႇၼႂ်းပႃႇပုၼ်ႉ။ မီးၼမ်ဝႃႈၼမ် သိုၵ်းတႆးႁဝ်း ၼႃႇ ၵူၼ်းၶိူဝ်းတႆးႁဝ်း။ ဢဝ်ဝႃႈ ၸိူင်ႉၼၼ်ၼႆ ၽိူဝ်ႇလိူမ်ႈပူၵ်းပွင် ၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်ဝၢၼ်ႈမိူင်းႁဝ်း သင်သေမဵဝ်း ႁဝ်းတဵၵ်းၵူႈမဵဝ်း ၼႃႇ။ ၶၢႆမူၵေႃႈလႆႈသၢင်ႈၶွၼ်ႇ ၶၢႆဝူဝ်းလႆႈသၢင်ႈၶွၼ်ႇ ၶၢႆၵႂၢႆးလႆႈသၢင်ႈၶွၼ်ႇ ၼႃႇ သၢင်ႈၵူႈမဵဝ်း ၼႃႇ။ ဢၼ်သၢင်ႈၶွၼ်ႇၼႆႉ ဝႃႈသင်ၵေႃႈ ႁူမ်ႇလူမ်ႈပၼ်တႄႉ မၼ်းလီဢႃႈ။ ယွၼ်ႉပိူဝ်ႈသင်ၼႆ လူဝ်ႇႁႂ်ႈၵူၼ်းထဝ်ႈၼႂ်းမိူင်းထႆးၼႆႉ မိူဝ်းယူႇမိူင်းတႆးၶိုၼ်းမူတ်းမူတ်း ၼႃႇ။ တေသူၼ်းမၼ်းၵေႃႈ မိူဝ်းလဵင်ႉဝူဝ်းလဵင်ႉၵႂၢႆး လဵင်ႉၵႆႇလဵင်ႉမူ ယင်းၸၢင်ႈလဵင်ႉတပ်ႉသိုၵ်းလႆႈၼႃႇ။ ၵူႈဝၼ်းၼႆႉ ပၢႆႈမႃးပႂ်ႉၵိၼ်လုၵ်ႈၵိၼ်လၢၼ် ႁင်းၽႂ်ႁင်းမၼ်းဢႃႈၼႃႇ ၼႃႇ။ ယွၼ်ႉပိူဝ်ႈၵူၼ်းၼုမ်ႇမၼ်းၸၢင်ႈမိူဝ်း ၵူၼ်းထဝ်ႈၵေႃႈ ဢမ်ႇမီးႁႅင်းႁဵတ်းၵၢၼ်ဢႃႈ။ ၵမ်းၼႆႉ လွင်ႈႁူမ်ႇလူမ်ႈၵေႃႈ မီးၽူႈလိူမ်ႈ မီးလွင်ႈႁူမ်ႇလူမ်ႈ မိူၼ်ၸိူင်ႉၶႃႈဝႃႈၼႃႇ။ ပေႃးလူဝ်ႇၵဵပ်းသိုၵ်းမႃး မႃးဢဝ်ၵူၼ်းထဝ်ႈၵႂႃႇၶင်ဝႆႉၼႂ်းထိူၼ်ႇၼႂ်းပႃႇ။ ဢၼ်ၼႆႉ လွၵ်းလၢႆးႁဵတ်းသိုၵ်းတႆးႁဝ်းၶႃႈၼႆႉ ဢၼ်ၼၼ်ႉတႄႉ တႃႇတေၶိုၼ်ႈယႂ်ႇမီး ၼႃႇ။ မၼ်းပဵၼ်သိုၵ်းၵႂႃႇ ပႂ်ႉဢဝ်ၵွၵ်းႁူဝ်ၶၢမ်ႇမၢၵ်ႇၵွင်ႈမၼ်းၵူၺ်းႁဝ်း ၼႃႇ။ ၸုမ်းလႂ်သေဢမ်ႇဝႃႈ ပေႃးဢမ်ႇၽွမ်ႉၵၼ် ၸင်ႇဝႃႈ မိူဝ်ႈလဵဝ်ၼႆႉ ၼႂ်းၼႃႈတီႈဝၢၼ်ႈႁႆးၵေႃႈလီ ၼႂ်းၼႃႈတီႈၶွင်ႇသီႇၶိုၼ်းၸိုင်ႈတႆးၵေႃႈလီ ၵူၼ်းမိူင်းၼႆႉ ယႃႇပေႁႂ်ႈမၼ်းၶႂ်ႈပၢႆႈၼႆႉ ဢမ်ႇၸႂ်ႈဝႃႈ ပေႃးၽႂ်ပၢႆႈသုမ်းလၢႆ ပေႃးၽႂ်ၶၢႆၺႃးတၢမ်ႇ ပေႃးၽႂ်သိုဝ်ႉသုမ်းလၢႆ ပေႃးၽႂ်ၶၢႆၺႃးတၢမ်ႇ ဢၼ်ၼႆႉ ၼႃႇယူဝ်းပၢႆးၶွင် ပေႃႇလသီႇၶွင် ယိူင်းဢၢၼ်းလၵ်းၼမ်းၶွင်တပ်ႉသိုၵ်းတႆးသွင်ၸုမ်းၼႆႉ မီးဢၼ်ၼႆႉၼႃႇ မိူဝ်ႈလဵဝ် ၼႂ်းမိူင်းတႆးႁဝ်းၶႃႈၼႆႉ။ ၵေႃႉၼႆႉ မၼ်းၶႂ်ႈပၢႆႈဢႃႈ ၶၢႆၼႃး ၽႂ်သိုဝ်ႉသုမ်းလၢႆ ၼႃႇ ၽႂ်ၶၢႆၺႃးတၢမ်ႇ ဢၼ်ၼႆႉ မၼ်းလွၵ်းလၢႆးႁဵတ်းႁႂ်ႈၵူၼ်းမိူင်းၶႂ်ႈယူႇႁႃႉ မၼ်းဢမ်ႇၸႂ်ႈလွၵ်းလၢႆးၵႄႈပၼ်ႁႃ ၼႃႇ။ တႄႉတႄႉမၼ်းၼႆႉ ၵူၼ်းၼႆႉ မၼ်းတႃႇတေၶၢႆၼႃးၼိုင်ႈတူင်ႈ တႃႇတေပႅတ်ႈႁႆႈၼိုင်ႈသူၼ်ၼိုင်ႈတိုင်ႇၼႆႉ မၼ်းဝူၼ်ႉဢဝ်ဝူၼ်ႉထႅင်ႈ ၼႃႇ မၼ်းၶႂ်ႈပၢႆႈ မၼ်းၶႂ်ႈပႅတ်ႈ မၼ်းၶႂ်ႈၶၢႆ ၼႃႇ။ ၵူၺ်းၵႃႈ မၼ်းတိုၵ်းဢဝ်ဝူၼ်ႉၼင်ႇလႂ်မႃးသင် ၼႃႇ မီးမႃးၸွႆႈ မီးလဵၼ်ႈမႃးဢဝ် လိူဝ်သေၼၼ်ႉၼႃႇ လိူဝ်သေႁဝ်းၶိုၼ်းမႃးၸူၵ်းထွင်ႇၵူၼ်းၶိူဝ်းႁဝ်းၶိုၼ်းဢဝ်ၼႆ ပၼ်တၢင်ႇၸုမ်းမႃးႁဵတ်းထႅင်ႈ ဢၼ်ၼႆႉ ဢၵျၢင်ႉတၢင်းယၢမ်ႈၶွင်တပ်ႉသိုၵ်းတႆး ပၢၼ်သိုပ်ႇပၢၼ်ၼၼ်ႉၼႃႇ ပွင်ႇဝႃႈ ဢမ်ႇမီးၸႂ်ထမ်ႇမတြႃးဢၼ်ပဵၼ်တႄႉမၼ်း ဢမ်ႇမီးၼမ်ႉၸႂ်ၶႂ်ႈလႆႈၵတ်းယဵၼ် ဢၼ်ၸႅတ်ႈၸၢင်ႇမၼ်ႈမႅၼ်ႈ ၶႂ်ႈလႆႈၵတ်းယဵၼ်တူဝ်ၸဝ်ႈၵဝ်ႇၼႆႉ ၵေႃႈလႆႈဢမ်ႇလူဝ်ႇသင်ဢႃႈ လုၵ်ႈၼွင်ႉတပႄးၵေႃႈမီးဢႃႈ ၼႃႇ ၶူဝ်းၶူဝ်းယေးၵေႃႈတဵမ်ထူၼ်ႈဢႃႈ လူတ်ႉၵႃးၵေႃႈမီးၶီႇ ႁိူၼ်းယေးၵေႃႈမီးယူႇဢႃႈ ၵူႇၵေႃႈမီးၼွၼ်း မႆႈၸႂ်သင် ၵူၺ်းၵႃႈ ၵူၼ်းမိူင်းႁဝ်းၶႃႈၼႆႉ တႃႇတေလႆႈၵိၼ်ၶဝ်ႈၵႂႃႇဝၼ်းတႃႇတႃႇၵေႃႈ မၼ်းၶၢၼ်ၸႂ်ၼႃႇ ၼႃႇ တေႃႇသူႈၵႂႃႇ ၼႃႇ။ ၽိူဝ်ႇလိူဝ်ၵူၼ်းထဝ်ႈၼႆႉ ၽိူဝ်ႇလိူဝ်မီးၵၢၼ်မီးငၢၼ်းယူႇမိူင်းႁဝ်း ပိူၼ်ႈၵူၼ်းထဝ်ႈၸၢႆးမၵ်ႉယႃႈ ၶႂ်ႈဝႃႈၵူႈႁိူၼ်း ၼႃႇ ၵမ်းဝႃႈယႃႈမႃႉဝႃႈ ၵမ်းဝႃႈယႃႈလမ်ဝႃႈ ႁဵတ်းၼႆ ၵမ်းဝႃႈႁိုဝ် တီႈတႃႇၵၢဝ်ႇလၢႆးလႆႈၶိုၼ်ႈယႂ်ႇၶႃႈလႃႈ ၼႃႇ။ သင်ၸိူဝ်ႉဝႃႈ ၵူၼ်းဢၼ်ၵႂႃႇမိူင်းထႆးၸိူဝ်းၼၼ်ႉ သူမီးၵၢၼ်မီးငၢၼ်းမႃးယူႇၶိုၼ်းၼႂ်းပိုၼ်ႉတီႈ ပေႃးသူႁဵတ်းၶဝ်ႈၶႄႇ ႁဵတ်းတဵမ်တီႈ ႁဝ်းတေတေႃႉသူင်ႇဝၢၼ်ႈမိူင်းၶႄႇၼႆႉ ၼႃႇ။ ပေႃးသူႁဵတ်းၶဝ်ႈပိူၵ်ႇၶဝ်ႈသၢၼ်ၵေႃႈယဝ်ႉ ႁဝ်းတေတေႃႉသူင်ႇဝၢၼ်ႈမိူင်းၶႄႇမိူင်းထႆးဢႃႈ။ ၼင်ႇဢၼ်ၵႃႈၶၼ် ပိူၼ်ႈမီးၵၢၼ်သိုဝ်ႉၶၢႆၵၼ် ယႃႇၼႃႇ ယႃႇပေႁႂ်ႈလႆႈႁၢမ်း မၼ်းလူဝ်ႇႁဵတ်းၸိူင်ႉၼၼ်လႃႇ လၢႆးႁဵတ်းၵၢၼ်တပ်ႉသိုၵ်းၶဝ် ၼႃႇ။ ၵူႈဝၼ်းၼႆႉ ၸႂ်ႈ ၵူၼ်းမိူင်းၼႃႇ မီးပုၼ်ႈၽွၼ်းသၢင်ႈၶွၼ်ႇၼႃႇ မီးပုၼ်ႈၽွၼ်းၵိူတ်ႇလုၵ်ႈဢွၼ်ႇပၼ်ၵႂႃႇႁဵတ်းသိုၵ်းၶႃႈ ၼႃႇ မီးပုၼ်ႈၽွၼ်းႁႃၶဝ်ႈႁႃငိုၼ်းလဵင်ႉတပ်ႉသိုၵ်းၶႃႈ။ ၵူၺ်းၵႃႈ ဢၼ်မႃးၸွႆႈထႅမ်ၵူၼ်းမိူင်းတႄႉ ဢမ်ႇမီးသေၸုမ်း ဢမ်ႇမီးသေၸုမ်းၶႃႈ ၼႂ်းတႆးႁဝ်း။ ပေႃးဝႃႈၼႆ တပ်ႉသိုၵ်းတႆးႁဝ်း ၽိတ်းၸႂ်ဢႃႈ ပေႃးဝႃႈၼႆ။ ၵူၺ်းၵႃႈ မၼ်းပဵၼ်လွင်ႈတႄႉဢႃႈၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈၶဝ်သိုပ်ႇပဵၼ်ၸိူင်ႉၼႆၵႂႃႇ ဢမ်ႇၸႂ်ႈ။ ႁဝ်းၵႂႃႇသႄႉၼႄးၶဝ် ႁႂ်ႈၶဝ်ၸႂ်တူၵ်းၸႂ်ႁူမ်ႈၸႂ် ႁႂ်ႈၵူၼ်းႁဝ်းၶႃႈၼႆႉ ဢၼ်ပၢႆႈမႃးယူႇၼွၵ်ႈမိူင်းၼႆႉ မိူၼ်ၸိူင်ႉမိူင်းထႆးၼႆႉ မိူဝ်ႈလဵဝ်ၼႆႉ ၼႃႇ မိူၼ်ၸိူင်ႉၵႂႃႇမိူင်းၶႄႇၸိူဝ်းၼၼ်ႉၼႃႇ ၶႄႇၼႆႉၵေႃႈ မိပ်ႇၼႃႇ မိူဝ်ႈလဵဝ် ယူႇၼႂ်းမိူင်းၶႄႇၵေႃႈ ယူႇၼႂ်းမိူင်းထႆးၼႆႉၵေႃႈ မိူဝ်ႈလဵဝ်ၼႆႉ တေႃႇထိုင်ဝၼ်းၼႆႉ ထႆးယင်းပႆႇတေႃႇပၼ်ဝတ်းပၼ်ဝႂ်ထႅင်ႈ မိူဝ်ႈလဵဝ်ၼႆႉ။ ၸိူဝ်းမီးဝတ်းမီးဝႂ်ၵေႃႈ မၢင်ၵေႃႉ ဝႂ်ၶပ်းၶီႇလူတ်ႉမၼ်းမူတ်းၵႂႃႇ မၢင်ၵေႃႉၵေႃႈ ဝႂ်ဢွၵ်ႇတႃႈဢွၵ်ႇတၢင်းမူတ်းၵႂႃႇ။ ပဵၼ်ဢၼ်ယၢပ်ႇ မၢင်ၵေႃႉၵေႃႈ ယဵၼ်ဢဝ်ၵၼ်ဢဝ်ၼႆႉၼႃႇ။ မိူဝ်ႈလဵဝ်ၼႆႉ သင်ၸိူဝ်ႉမီးၶႂ်ႈပဵၼ်တူဝ်ၶမ်းဢွၵ်ႇၼႆႉ မႃးယူႇၼႂ်းမိူင်းပိူၼ်ႈၼႆႉ မၢင်ၵေႃႉၼႆႉ မီးၵၢၼ်ငၢၼ်းၼႆႉ ႁဵတ်း ပေႃးတၼ်းဝူတ်ႉတၼ်းၵႂၢႆး ႁဵတ်းၵၢၼ်ႁဵတ်းငၢၼ်း ၵူၼ်းတႆးႁဝ်းၼႆႉၼႃႇ ဢၼ်လႂ်ၼၵ်း ဢၼ်လႂ်ၼၵ်းၵေႃႈဢဝ် ဢၼ်လႂ်မဝ်ၵေႃႈ တိုၼ်းလႆႈယုၵ်ႉတီႈလဵဝ်ၼႃႇ။ ႁဵတ်းၵၢၼ်ၼႂ်းၸဝ်ႈတေႃႇၶမ်း ၸဝ်ႈတေႃႇၶမ်း ၸဝ်ႈတေႃႇၶမ်းၼႆႉ မီးတၢင်းမုင်ႈမွင်းသင်ၶႃႈ တႄႉတႄႉမၼ်းၼႆႉ မၼ်းၶႂ်ႈမိူဝ်းယူႇမိူင်းႁဝ်းၼႃႇယဝ်ႉၼႃႇ။ တႄႇဝႃႈ တပ်ႉသိုၵ်းႁဝ်းၶဝ်ၸိူဝ်းၼႆႉ ၵူၼ်းဢၼ်ဢွၵ်ႇၼွၵ်ႈမိူင်းၸိူဝ်းၼႆႉ ႁႂ်ႈၶဝ်ႁတ်းမိူဝ်းယူႇ ၸိူဝ်းဢၼ်ယူႇၸိူဝ်းၼၼ်ႉၵေႃႈ ႁႂ်ႈၸၢင်ႈပူၵ်းပွင်ၵၼ်ၼႃႇ။ ပေႃးႁဵတ်းၸိူင်ႉၼၼ်တႄႉ တေႃႇႁႂ်ႈႁဵတ်းသိုၵ်းၵေႃႈ တႆးၼႆႉ ဢမ်ႇၸႂ်ႈၵူဝ်ၶႃႈၼႃႇ။ တႆးၼႆႉ ဢမ်ႇၸႂ်ႈၵူဝ်သိုၵ်း။ ဢၼ်တႆးၵူဝ်သိုၵ်းၼႆႉ ၵူဝ်သင် ဢဝ်ၵႂႃႇပႅတ်ႈၼႂ်းထိူၼ်ႇၼႂ်းပႃႇ ပေႃးၼႆၵေႃႈ ၵိၼ်ႁူဝ်ၽိူၵ်ႇႁူဝ်ၶၼ်းမၼ်း ႁူဝ်ၶႆႇဢဝ် ၵိၼ်ႁူဝ်မၢၵ်ႇၶူဝ် ၵိၼ်ယွတ်ႈမႆႉၵမ်ႇပင်း မၢၵ်ႇမၢၵ်ႇၶဝ်ႈသၢၼ်ဢဝ် ၼႂ်းၺႃးလမ်းမႆႉၵွၵ်ႇ ပေႃးတၼ်းၺႃးၼိူဝ်ႉမူၼိူဝ်ႉၽႃးဢဝ် ၼႂ်းထိူၼ်ႇၼၼ်ႉၼႆႉ တႆးႁဝ်းၵူဝ်ႁဵတ်းသိုၵ်းၼႆႉ ၵူဝ်ၼၼ်ႉၵူၺ်းၼႃႇ။ ပေႃးဝႃႈမၼ်းႁဵတ်းသိုၵ်းၼႆႉ ႁဵတ်းၵူႈၶိုၼ်း ႁဵတ်းၵူႈၵေႃႉ ၼႃႇ ၵူၼ်းၼုမ်ႇႁဝ်းၼႆႉ ၵူၺ်းၵႃႈ ႁဵတ်းဢဝ်ၵေႃႈ ယႃႇပၼ်ပိူၼ်ႈမႃးပေႉၵိၼ်ႁဝ်း၊ ႁဵတ်းဢဝ်ၵေႃႈ ယႃႇပေလႆႈပၢႆႈ ၼႃႇ။ ပေႃးႁဵတ်းၼၼ်တႄႉ မၼ်းထုၵ်ႇလီၶဵတ်းဢႃႈ ၼႃႇ။ မိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈ၊ ၵူၼ်းဢၼ်မႃးမိူင်းထႆးၼႆႉ သုၼ်ႇယႂ်ႇၼႆႉ မိူဝ်ႈလဵဝ်ၼႆႉ ဢဝ်ပေႃႈထဝ်ႈမႄႈၵႄႇၶဝ်မႃးမူတ်းဢႃႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၶီႈၶၢၼ်ႉသၢင်ႈၶွၼ်ႇဢႃႈ၊ ဢမ်ႇၸႂ်ႈဝႃႈ ၶဝ်ၶၢၼ်ႉႁဵတ်းၵၢၼ်။ ၶွၼ်ႇ ၸၵ်းၵႃႈၶွၼ်ႇၼႆႉတႄႉ မၼ်းၼမ်ႁႅင်းၼႃႇ။ ၽူႈလႂ်လၢႆလၢႆၶဝ်မီးၼႃႇ၊ ၽူႈလႂ်ၵဵပ်းၶွၼ်ႇၼႃႇ ႁူမ်ႇလူမ်ႈၵႅတ်ႇၶႄ ႁႄႉၵမ်ႉတူၺ်း ထိုင်ပၼ်သင်သေမဵဝ်း။ ဢၼ်ၼႆႉၼႃႇ တႆးႁဝ်းၶႃႈၼႆႉ ၵႂႃႇႁဵတ်းသိုၵ်းၼႆႉ တႄႉဝႃႈ တႆးႁဝ်းၵူဝ်သိုၵ်းၼႆႉ ၵူဝ်တီႈၼႆႈ၊ ၵႂႃႇႁဵတ်းသိုၵ်းၼႆႉ ၽႂ်ဢမ်ႇၵူဝ်၊ ၵႂႃႇႁဵတ်းၶီႈၶႃႈၼႆႉၵေႃႈ ဢမ်ႇပေႃးၵူဝ်၊ ပေႃးႁဵတ်းၶႃႈလိပ်းၼႆႉၼႆႉ တႆးႁဝ်းၵူဝ်ၼၼ်ႉၼႃႇ။ ဢၼ်ၵႂႃႇႁဵတ်းမိူင်းၶႄႇၼႆႉ သူၸဝ်ႈဝႃႈ ၵႂႃႇပဵၼ်ၸဝ်ႈပဵၼ်ၶုၼ်ၼႃႇ မၼ်းၵႂႃႇပဵၼ်ၶီႈၶႃႈတင်းၼၼ်ႉၼႃႇ။ မႃးမိူင်းထႆး မႃးပဵၼ်ၶီႈၶႃႈတင်းၼၼ်ႉၼႃႇ။ ၶိင်ႇပိူၼ်ႈလုၵ်ႉလႆႈလုၵ်ႉ ၶိင်ႇပိူၼ်ႈၼွၼ်းပႆႇလႆႈၼွၼ်း ၶိင်ႇပိူၼ်ႈလႆႈၵႂႃႇလႆႈၵႂႃႇ ၶိင်ႇပိူၼ်ႈလႆႈႁဵတ်းလႆႈႁဵတ်း ၶိင်ႇပိူၼ်ႈလႆႈၵိၼ်ပႆႇလႆႈၵိၼ်ၼႃႇ ပဵၼ်ၶီႈၶႃႈတင်းၼၼ်ႉၼႃႇ။ ၵူၺ်းၵႃႈ ပေႃးယူႇၼႂ်းမိူင်းႁဝ်း ၵႂႃႇပဵၼ်ၶႃႈလိပ်းပိူၼ်ႈၼၼ်ႉၼႆႉ ဢၼ်ၼႆႉ တႆးႁဝ်းၵေႃႈၵူဝ်ၼႃႇ။ ပဵၼ်ၶီႈၶႃႈပိူၼ်ႈၵေႃႈ တႆးဢမ်ႇၵူဝ်၊ ပဵၼ်သိုၵ်းၵေႃႈ တႆးဢမ်ႇၵူဝ်၊ ဢၼ်တႆးၵူဝ်ၼႆႉ ၵူဝ်ပဵၼ်ၶႃႈလိပ်းပိူၼ်ႈၼၼ်ႉၼႆႉၼႃႇ။ တႆးႁဝ်းမိူဝ်ႈလဵဝ်ၼႆႉ ႁဝ်းၵူဝ်ၶႃႈလိပ်းပဵၼ် ၵူဝ်ပဵၼ်ၶႃႈလိပ်းပိူၼ်ႈၼႃႇ။ ၸိူဝ်းၼၼ်ႉၼႃႇ ၼႆႉ တူၺ်းၶႃႈလူး ဝၢၼ်ႈႁဝ်းၶႃႈၼႆႉ ႁၢမ်းၵႂႃႇ ႁၢမ်းၵႂႃႇၼႃႇ၊ လင်ႁိူၼ်းႁဝ်းၼႆႉ ဢေႇလူင်းၵႂႃႇ၊ ၵူၼ်းႁဝ်းၼႆႉၵေႃႈ ဢေႇလူင်းၵႂႃႇတိၵ်းတိၵ်းၼႆႉ ယွၼ်ႉပိူဝ်ႈသင်ၼႆ ဢၼ်ၼႆႉၼႃႇ တႆးႁဝ်းၶႃႈၵူဝ်။ ပေႃးသူၸဝ်ႈၶႂ်ႈႁူႉဝႃႈ မၼ်းပဵၼ်ၸိူင်ႉႁိုဝ်ၼႆ မိူဝ်းပွႆႇၵူၼ်းသူၸဝ်ႈၼႆႉ မိူဝ်းယူႇတူၺ်းၶႃႈလူး။ ပွႆႇၵူၼ်းသိုၵ်းသူၸဝ်ႈၼႃႇ ဢၼ်ႁူႉၵၢၼ်ဝၢၼ်ႈၵၢၼ်မိူင်းလီၼႆႉ ပွႆႇမိူဝ်းလႄႇလဵပ်ႈႁဵၼ်းတူၺ်းလူးၼႃႇ။ မၼ်းယၢပ်ႇတႄႉ ႁိုဝ်လၢႆးယူႇလၢႆးၵိၼ်ၶဝ်။ မိူဝ်ႈလဵဝ်ၼႆႉ ၽူႈလိူဝ်ၵၢၼ်ပၢႆးမၢၵ်ႈမီး ဢမ်ႇၶႅမ်ႉလႅပ်ႈ ငိုၼ်းဢမ်ႇမီးၵႃႈမီးၶၼ်ၼႆႉ ၶၢႆဝူဝ်း မိူဝ်ႈၵူႈပွၵ်ႈတႄႉ ဝႃႈၶၢႆဝူဝ်းတူဝ်ၼႆႉ လဵင်ႉဢၼ်လႂ်တင်းႁိူၼ်း မိူဝ်ႈလဵဝ်ၶၢႆဝူဝ်းတူဝ်ၼႆႉ ၵမ်းဝႃႈၵႂႃႇသၢင်ႈၶွၼ်ႇမၼ်း တၢင်းၼၼ်ႉတၢင်းၼႆႉ တၢင်းၼၼ်ႉတၢင်းၼႆႉ ၵမ်းသဵင်ႈဢေႃႈ သႂ်ႇၼမ်ႉမၼ်းထူၼ်ႈ ၼမ်ႉမၼ်းၵႃးၼႆႉ ၵွႆးဢႃႈၼႃႇ။ ဝူဝ်းတူဝ်ၼႆႉ မိူဝ်ႈလဵဝ်ၼႆႉ လႆႈၶႂ်ႈလႆႈ မီးယွတ်ႈၸၢႆႇ သွင်သၢမ်ထူင်ၵၼ်လႄႈ။ ဢၼ်ၼၼ်ႉ မၼ်းလႆႈႁႂ်ႈၸိူဝ်ႉၶိူဝ်းယူႇလွတ်ႈၶႃႈ။ ႁဝ်းႁူမ်ႇလူမ်ႈမၼ်းၶဝ် တႆးၼႆႉ တၢင်းၶတ်းၸႂ်ၼႆႉ တႆးၼႆႉ ဢမ်ႇယွမ်းၽႂ်ၼႃႇ။ တီႈလိၼ်ႁဝ်း တႃႇႁဵတ်းၵိၼ်ၼႆႉၵေႃႈ ႁဝ်းဢမ်ႇလႆႈၸႂ်လဵၵ်ႉသင်။ ဢၼ်တႆးဢမ်ႇမီးၼႆႉ မီးယူႇမဵဝ်းလဵဝ်ၵူၺ်း လွင်ႈႁူမ်ႇလူမ်ႈ လွင်ႈၵႅတ်ႇၶႄပၼ်ၼၼ်ႉၼႃႇ ဢၼ်ၼႆႉလႄႈ တႆးႁဝ်းလူဝ်ႇလႆႈတီႈၼႆႈၼႃႇ။ ပေႃးဝႃႈ ဢၼ်ႁဵတ်းပျီႇတူႉၸိတ်ႉၼၼ်ႉၵေႃႈ ပျီႇတူႉၸိတ်ႉၼၼ်ႉၵေႃႈ လူဝ်ႇႁဵတ်းပၼ်ၼေႃႈ။ ၼႂ်းဝဵင်းၼိုင်ႈဝဵင်းၼႆႉ ပေႃးသူႁဵတ်းသင်ၵေႃႈ မီးဢၼ်ႁပ်ႉသိုဝ်ႉမၼ်းလႆႈ လူဝ်ႇပဵၼ်ၸိူင်ႉၼၼ်ၼႃႇ ၼႃႇ။ ဢၼ်ၸႂ်ႈဝႃႈ ၵႂႃႇသိုဝ်ႉၼႂ်းဝဵင်းတၢင်ႇ ၵႂႃႇပေႃးထိုင်ၼႂ်းဝဵင်းဢေႃႈ ပိူၼ်ႈဝႃႈ ၵႃႈၶၼ်မၼ်းၵႃႈၼႆႉ မိူဝ်ႈၼႆႉ ပေႃးသူၶၢႆၵေႃႈၶၢႆ ပေႃးသူဢမ်ႇၶၢႆၵေႃႈ ၽၢၵ်ႇဝႆႉတီႈႁဝ်းၼႆလႄႈ တၢင်ႇမိူဝ်းထိုင်ဝဵင်းဢေႃႈ တေႁႂ်ႈၶိုၼ်းတၢင်ႇမႃးဝၢၼ်ႈၼွၵ်ႈၼႆႉ ၶိုၼ်းမၼ်းၵေႃႈဢမ်ႇႁဵတ်းၶႃႈလႄႈ ၼႃႇ။ ၵႃႈလႆႈၶၢႆပေႃးၶၢႆပေႉႁေ ဢလၢင်းမၼ်းသဵင်ႈဢႃႈ သဵင်ႈဢႃႈ။ မိူဝ်ႈလဵဝ်ၼႆႉ ၵူၼ်းတႆးၼႆႉ ထုၵ်ႇၼီႈၼမ်တႄႉတႄႉ ၵႂႃႇႁဵတ်းသူၼ်ၶဝ်ႈၶႄႇ ၵႃႈၸိူဝ်ႉၶဝ်ႈၶႄႇလႆႈသိုဝ်ႉ မဵဝ်းၸႃႇလႆႈသိုဝ်ႉ ၵႃႈၸၢၵ်ႈထႆလူင်ပိူၼ်ႈလႆႈၸၢင်ႈ ၵမ်းၼႆႉ ၵႃႈၶဝ်ႈပိၼ်ႇၵေႃႈလႆႈၸၢင်ႈၼႃႇ ၶဝ်ႈပိၼ်ႇ ၶဝ်ႈလူၺ်ႇမၼ်းၵေႃႈလႆႈၸၢင်ႈ ၸၢင်ႈၵူႈမဵဝ်း ၽိူဝ်ႇမႃးတူၺ်းငိုၼ်းၼႂ်းတွင်ႉၸဝ်ႈၵဝ်ႇလႆႈ ၶွၵ်ႉသႂ်ႇ ၶွၵ်ႉသႂ်ႇ မၢင်ၵေႃႉပေႃးလႆႈၶၢႆဝူဝ်းၶၢႆၵႂၢႆး မၢင်ၵေႃႉပေႃးလႆႈၶၢႆၶမ်း မၢင်သႂ်ႇ သႂ်ႇ ပေႃးထိုင်လူဝ်ႇၶၢႆမႃး မီးၵႃႈမီးၶၼ်ၵမ်းၼၼ်ႉ မၢင်ၵေႃႉၵေႃႈဢဝ်ၼီႈပိူၼ်ႈမႃးႁဵတ်းၼႃႇ ႁဵတ်းၼမ်ၼမ် ပိူဝ်ႈၵႃႈၶၢႆ မီးၵႃႈမီးၶၼ် ႁဵတ်းႁႂ်ႈၵူၼ်းၵေႃႉၼၼ်ႉလူမ်ႉမႃးၼႃႇ။ ဝႃႈၵူၼ်းမိူင်းတႆးႁဝ်းၼႆႉ ထုၵ်ႇၼီႈၵေႃႈၼမ်မႃးမိူဝ်ႈလဵဝ်၊ ထုၵ်ႇၼီႈၼမ်သေၵမ်း ပၢႆမီးၵူၼ်းလွၵ်ႇၵူၼ်းလႅၼ်ၼမ်ဢႃႈၼႃႇ။ မိူၼ်ၸိူင်ႉလၢႆးၶႃႈၼႆႉ မိူဝ်းႁႃႁပ်ႉသိုဝ်ႉၶဝ်ႈၶႄႇဝႃႈ ၸိူင်ႉၼၼ်ၸိူင်ႉၼႆဝႃႈ ဢဝ်ၶဝ်ႈၶႄႇပိူၼ်ႈၵႂႃႇ ငိုၼ်းၸၢႆႇ ပီႈၼွင်ႉလၢႆးၶႃႈၶဝ် ၺႃးၼမ်ပီႈၸႂ်ၼႃႇ။ တႄႇဝႃႈ လိူဝ်ၼၼ်ႉၵေႃႈ ၽူႈလိူဝ်ၺႃးၸိူဝ်းၼႆႉၼႆႉ ၵႅင်ႉၶေႃးသဵၼ်ႇတိူဝ်ႇ ဝႃႈတဵမ်ဝၢၼ်ႈတဵမ်မိူင်း လွၵ်ႇၵိၼ်ငိုၼ်းၵၼ်ၵေႃႈ ၼမ်ဝၼ်းၼမ်မႃးလဵဝ်။ တႄႇဝႃႈ သိုၵ်းတႆးႁဝ်းသမ်ႉ ပႆႇမေႃႁႃလွၵ်းလၢႆးသင်ၽွမ်ႉၵၼ်ၼႃႇ တိုၵ်ႉတေႁဵတ်း ဢဝ်ဢသၢၵ်ႈသိုၵ်းႁဝ်းသေလႄႈ ပႂ်ႉတႃႇတေႁပ်ႉတိုၵ်းတွၼ်ႈတၢင်းၼႃႈၵူၺ်း၊ ဢမ်ႇပႆႇဝူၼ်ႉတႃႇတေလုၵ်ႉလၢမ်းဢဝ် ယိုတ်းဢဝ်တီႈလိၼ်ပိူၼ်ႈ၊ ပွႆႇပိူၼ်ႈမႃးယိုတ်းတီႈလိၼ်ႁဝ်း ပေႃးၵႄႈၶႄလႆႈ လႆႈဢမ်ႇလႆႈၵေႃႈပၢႆႈၵူၺ်း။ ၵူၼ်းမိူင်းႁဝ်းၶၢမ်ႇၼႃႇ၊ ၵူၼ်းမိူင်းႁဝ်းလႆႈ ၸုမ်းလႂ်မႃးၵေႃႈ လႆႈၶၢမ်ႇလဵဝ်ၼႃႇ၊ ၸုမ်းလႂ်လုၵ်ႉလၢမ်းမႃးၵေႃႈ လႆႈၶၢမ်ႇလဵဝ်။ ယွၼ်ႉပိူဝ်ႈသိုၵ်းႁဝ်းၶႃႈ ဢမ်ႇမီးတီႈယူႇဢၼ်ႁူမ်ႇလူမ်ႈပၼ် ၵူၼ်းဝၢၼ်ႈၵူၼ်းမိူင်းႁဝ်းလႆႈ။ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼႃႇ ဝဵင်းမိူင်းၵိုင်ၼႆႉ RCSS ၼႆႉ တႃႇတေၵေႃႇတင်ႈဝဵင်းမိူင်းၵိုင်ၼႆႉ တႃႇတေၵေႃႇတင်ႈတပ်ႉသိုၵ်းတီႈဝဵင်းမိူင်းၵိုင်ၼႆႉ ၵဵပ်းၵႂႃႇၼႆႉ ၶႂ်ႈၸႄႈႁိူၼ်းမၼ်းၼႃႇ။ ၵမ်းလိုၼ်းမႃး ႁဵတ်းသင်ပၼ်လႆႈ ပီႈၼွင်ႉဝဵင်းမိူင်းၵိုင်ၶဝ်။ ၽူႈလိူမ်ႈႁဵတ်းသင်ပၼ်လႆႈၼႆ ၽႂ်ပဵၼ်ပေႃႈၶူဝ်းလၢႆး ၽႂ်ပဵၼ်မႄႈၶူဝ်းလၢႆး မႄႈၶဝ်လႆႈပၢႆႈထႅင်ႈၼႆ လုၵ်ႈလၢင်းၶဝ်တိုၵ်ႉၶမ်ဝႆႉၼႂ်းတပ်ႉသိုၵ်းဢေႃႈ။ ပေႃႈမႄႈၶဝ်ပေႃးလႆႈပၢႆႈဢေႃႈ ႁႆႈၼႃးၶဝ်ပိူၼ်ႈပိူဝ်ႈဢဝ်ဢေႃႈ ၼႃႇ။ သၢင်ႈမႃးၼႆႉ ၶၢဝ်းတၢင်းတႅမ်ႇၵႂႃႇ 20 ပီၼႃႇၼႆႉ ၵေႃႇတင်ႈတပ်ႉသိုၵ်းမႃးတီႈဝဵင်းမိူင်းၵိုင် ၵမ်းလိုၼ်းမႃး ၵူၼ်းၼၼ်ႉၵူၼ်းမိူင်း တုၵ်ႉၶယွၼ်ႉပိူင်ထႅင်ႈႁေ လၢႆးၶႃႈၵေႃႈ မိူၼ်ၼၼ်ၼႆၶႃႈလူး။ ၵမ်းၼႆႉ မိူင်းၼွင်ၵေးသီးဝႃႈ လုၵ်ႉၸွၵ်ႇမိူင်းပဵင်းဝႃႈ ၸဝ်ႈၵူႇဢၢင်ႇတေႃးဝႃႈ သီႇသႅင်ႇႁူဝ်ပူင်းဝႃႈ ၺႃးၵိၼ်ၵူႈၽၢႆႇ မိူင်းတႆးပွတ်းႁွင်ႇ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ သၢင်ႈမႃး ဢမ်ႇႁူႉပီယၢဝ်းၶၢဝ်းႁိုင်ဢႃႈ။ ၵူၼ်းဝၢၼ်ႈၼႆႉ ပၢႆႈပၢႆႈ ပေႃးၼႆ ယိုတ်းႁႆႈမိူင်းႁဝ်းၵႂႃႇ ၵမ်းဝဵင်းသွင်ဝဵင်း ၵမ်းဝၢၼ်ႈသွင်ဝၢၼ်ႈ တိုၵ်ႉဝႃႈ ႁဝ်းၼႆႉ တပ်ႉသိုၵ်းဢၼ်ၵႅၼ်ႇၶႅင် ႁဝ်းၼႆႉ တပ်ႉသိုၵ်းဢၼ်ၶၢမ်ႇၸုၼ်ႉၶၢမ်ႇယၢပ်ႇ ႁတ်းတိုၵ်းႁတ်းတၢႆ ႁတ်းဢွင်ႇပေႉၼႆ။ မၼ်းဢွင်ႇပေႉပိူၼ်ႈလႄႈ ဢွင်ႇပေႉႁဝ်းၵူၺ်းလႄႈ ၼႃႇ။ ဢွင်ႇပေႉႁဝ်းၶိုၼ်းၵူၺ်း။ ၵူႈဝၼ်းၼႆႉ တပ်ႉသိုၵ်းတႆးႁဝ်း ၸုမ်းလႂ်သေဢမ်ႇဝႃႈ ၶိုၼ်းဢွင်ႇပေႉၶိုၼ်းၵူၼ်းမိူင်းႁဝ်းၵူၺ်း။ ၶၢဝ်းၼႆႉ လိူၼ်ၼၼ်ႉဝၼ်းၼႆႉ မႃးသႂ်ႇၶွၼ်ႇၼႆႉ မႃးဢမ်ႇလႆႈၼႃႇ။ ၶဝ်ႈသၢၼ်ၼႆႉ လူဝ်ႇမႃးထိုင်ၼႂ်းတပ်ႉဢေႃႈ ၶၢဝ်းယၢမ်းၼၼ်ႉ ၶၢဝ်းယၢမ်းၼႆႉ မၵ်းမၼ်ႈတမ်းဝၢင်းပၼ်ႁႂ်ႈလီလီ။ ၼႃႈႁိူၼ်းသူၼႆႉ ၺႃးသိုၵ်းဢေႃႈ ၸိူင်ႉၼၼ်ၸိူင်ႉၼႆ ၵူၼ်းလုၵ်ႈလၢၼ်ႁဝ်းၼႆႉ ၵႂႃႇမိူင်းၶႄႇမိူင်းထႆးမူတ်းယဝ်ႉ။ ၵိုတ်းၵူၼ်းထဝ်ႈ ၵူၼ်းထဝ်ႈလဵင်ႉဝူဝ်းလဵင်ႉၵႂၢႆး ၵူၼ်းထဝ်ႈၵႂႃႇပႂ်ႉသူၼ်ယၢင်ၽႃးရႃး ဢဝ်ၵူၼ်းထဝ်ႈၵႂႃႇပႂ်ႉႁုင်ၶဝ်ႈႁုင်ၽၵ်း ဢၼ်ၼႆႉ ထိူၼ်ႇၼႂ်းပႃႇဝႃႈၼႃႇ။ ဢၼ်ၼႆႉ လွၵ်းလၢႆးႁဵတ်းသၢင်ႈ တပ်ႉသိုၵ်းတႆးႁဝ်းၶႃႈ တီႈမၼ်းၵၢဝ်ႈၼႃႈ ၼႃႈ။ ဢၼ်ၼၼ်ႉ ဢမ်ႇၶိုပ်ႈၼႃႈ ၵၢၼ်မိူင်း ၵၢၼ်တႆးႁဝ်းၶႃႈ ဢမ်ႇၶိုပ်ႈၼႃႈ။ ၵႃႈၼႆႉ ပေႃးၵၢၼ်မိူင်းဢမ်ႇၶိုပ်ႈၼႃႈမႃး ယွၼ်ႉပိူဝ်ႈသူယူႇမိူင်းတႆးပႆႇသေၼႃႇ ယူႇမိူင်းတႆး သူယူႇမိူင်းထႆးပႆႇသေဝႃႈၼႃႇ သူဢမ်ႇမႃးၸွႆႈၼႃႇ သမ်ႉပႆႇဝႃႈၼႆ တၢင်းၽိတ်းၶွင်ပေႃးပၼ်ဢဝ်ထႅင်ႈႁိုဝ်။ တင်းတီႈႁဝ်းၼႆႉ မၼ်းၽူႈပဵၼ်တူဝ်ထူပ်းမႃးယူႇယဝ်ႉ ၼႃႈ။ ပၢၼ်ပူႇပၢၼ်မွၼ်ႇ ပၢၼ်ပေႃႈပၢၼ်မႄႈ ပၢၼ်ပူႇပၢၼ်ၼၢႆး ပၢၼ်ၼွင်ႉယိင်းၼွင်ႉၸၢႆး ၸွႆႈထႅမ်သိုၵ်းမႃးၼႆႉ ငၢႆႈ။ ၵမ်းလိုၼ်းမႃး ပေႃးၶဝ်ႁဵတ်းၵၢၼ် ၶဝ်ဢမ်ႇဢွင်ႇမႃး ဢမ်ႇပေႉၽူႈၶဵၼ်မႃးၼႆ သမ်ႉပႆႇဝႃႈ သူဢမ်ႇမႃးၸွႆႈၼႃႇ ၵူၼ်းႁဝ်းဢမ်ႇပေႃးၼႃႇ ၵူၼ်းႁဝ်းဢမ်ႇၽွမ်ႉၵၼ်ၼႃႇ တီႈမၼ်းဢမ်ႇပေႃးၼႆ တေဢမ်ႇတွၼ်ႈဝူၼ်ႉသေပွၵ်ႈ။ ၵူၼ်းႁဝ်းဢမ်ႇပေႃးၼႃႇ သိုၵ်းႁဝ်းဢမ်ႇပေႃးၼႃႇ သိုၵ်းႁဝ်းဢေႇၼႃႇ မၼ်းပႆႇပေႉပိူၼ်ႈၼႃႇ။ မၼ်းႁိုဝ်ၸႂ်ႈလႃႇ ၼိုင်ႈၸုမ်းၼႆႉ မီး 7-8 ႁဵင် မိူၼ်ၸိူင်ႉၶွင်ႇသီႇၶိုၼ်းၸိုင်ႈတႆး မီး 10,000 20,000 ႁဵတ်းလႄႈ ႁဝ်းဢမ်ႇပေႉပိူၼ်ႈ ယွၼ်ႉပိူဝ်ႈႁဝ်းဢမ်ႇႁူႉၵၢၼ်မိူင်းၼႆၵေႃႈ ၶိုၼ်းပေႉၵိၼ်ၸိူဝ်ႉၶိူဝ်းႁဝ်းတူဝ်ၵဝ်ႇ။ ယွၼ်ႉပိူဝ်ႈဢမ်ႇႁူႉၵၢၼ်မိူင်းသေလႄႈ ၶိုၼ်းႁဝ်းၼင်ႇၵၼ် ၶိုၼ်းတိုၵ်းၵၼ် တူၵ်းလွၵ်းပိူၼ်ႈ ပိူၼ်ႈလူဝ်ႇၸႂ်ႉၵိၼ်ႁဝ်း ႁႂ်ႈပိူၼ်ႈလဵင်ႉႁဝ်း